မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တီႈဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ႁိူဝ်းမိၼ်ဢွၼ်ႇတူၵ်းလူင်းမႃးတၢင်းၾင်ႇမိူင်းထႆး မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵႂႃႇၵူတ်ႇထတ်း ႁိူဝ်းမိၼ်ဢွၼ်ႇ တရူၼ်း ဢၼ်တူၵ်းလူင်းမႃးတၢင်းၾင်ႇမိူင်းထႆးၼႆဢေႃႈ။ ႁိူဝ်းမိၼ်ဢွၼ်ႇဢၼ်ၼႆႉၶႃႈ တူၵ်းမႃးၼႂ်းဝၢင်းႁိူၼ်းၶွင်ၼၢင်းယႃးၼိၼ်း ဢၼ်မီးဝႆႉယူႇတီႈမူႇတီႈ 1 ဝၢၼ်ႈမႁႃဝၼ်း ဢိူင်ႇမႁႃဝၼ်း ၸႄႈဝဵင်းမႄႈသွတ်ႇ။ ၶႃႈလၢမ်းဝႃႈ လႅပ်ႈတေတူၵ်းမႃးလၢႆမိုဝ်ႉလၢႆဝၼ်းယဝ်ႉၼႆၶႃႈ။ ပေႃးယဝ်ႉၵေႃႈ ႁိူဝ်းမိၼ်ဢွၼ်ႇတရူၼ်းဢၼ်ၼႆႉၼႆႉ လႅပ်ႈတေပဵၼ်ၶွင်ၸုမ်းသိုၵ်းယၢင်း KNU ဢမ်ႇၼၼ်ၵေႃႈ PDF ၼႆၶႃႈဢေႃႈ။ ၶဝ်ၼႆႉၵေႃႈ မီးပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈယူႇ တီႈႁိမ်းႁွမ်းဝၢၼ်ႈမိၼ်းလပၢၼ်ႇ ဝၢၼ်ႈၽႃလူး ဝၢၼ်ႈၽႃလူးၼွႆႉ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်း ဢိူင်ႇမႁႃဝၼ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈၼႄဝႃႈ လွင်ႈတၢင်းတီႈဢၼ်ႁိူဝ်းမိၼ်ဢွၼ်ႇတရူၼ်းတူၵ်းလူင်းမႃးၼႆႉတႄႉၵေႃႈ လႅပ်ႈတေပဵၼ်ဝႃႈ တၢင်းၾၢႆႇၵူၼ်းဢၼ်ပွႆႇတရူၼ်းၼၼ်ႉ ၶဝ်ဢမ်ႇၸၢင်ႈၵုမ်းၵမ်လႆႈ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉၺႃး ဢၼ်ပဵၼ် ဢႅၼ်ႇတီႇတရူၼ်း ၶွင်ၶွင်ႇသီႇသိုၵ်းမၢၼ်ႈၶဝ် ထိုင်တီႈႁဵတ်းႁႂ်ႈ ႁိူဝ်းမိၼ်ဢွၼ်ႇၶဝ်ၼၼ်ႉ တူၵ်းလူင်းမႃးတၢင်းၾင်ႇမိူင်းထႆးၼႆၶႃႈဢေႃႈ။ တွၼ်ႈတႃႇပၢင်တိုၵ်းဝူင်ႈၵၢင် တင်းသွင်ပႃႈသွင်ၾၢႆႇၼၼ်ႉၼႆၵေႃႈ တေလႆႈဝႃႈ တေႃႇထိုင်မိူဝ်ႈလဵဝ်ၼႆၵေႃႈ ယင်းဢမ်ႇပႆႇယဵၼ်ၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶတ်းၸႂ်တီႈတေယိုတ်းဢဝ် တပ်ႉပၢင်သဝ်းၶွင်သိုၵ်းယၢင်း KNU ၶဝ် ဢၼ်မီးဝႆႉယူႇတီႈၼႂ်းပိုၼ်ႉတီႈဝၢၼ်ႈမိၼ်းလပၢၼ်ႇ လႄႈ မူႇဝၢၼ်ႈႁိမ်းႁွမ်းၼၼ်ႉႁႂ်ႈလႆႈ။ ၵူၺ်းၵႃႈဝႃႈ ပၢင်တိုၵ်းဝူင်ႈၵၢင်သွင်ၾၢႆႇၼႆႉ ပဵၼ်မႃးၶၢဝ်းတၢင်း 3 လိူၼ်ယဝ်ႉ ဝႃႈၼႆသေတႃႉၼႆ ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ယင်းဢမ်ႇပႆႇၸၢင်ႈယိုတ်းလႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ လႄႈ ထႆး PBS တၢင်ႇဝႆႉၶႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇ ဝႃႈၼႆၶႃႈဢေႃႈ။ ပီႈႁဝ်းၶႃႈ ၵေႃႉၼိုင်ႈတႅမ်ႈမႃး မႂ်ႇသုင်ၶႃႈ သၢႆမွၵ်ႇႁွမ် မိူင်းတႆးၼႆႉၵေႃႈ ႁဵတ်းၵိၼ်ႁႃၵိၼ်ငၢႆႈယူႇၶႃႈ။ ပေႃးၵႆႉႁဵတ်းတၢင်းၵိၼ်ဝၢၼ်ဝၢၼ်သေၶၢႆ 1 လိူၼ်လႆႈပဵၼ် 70-80 ပေႃးမေႃၶၢႆၶဝ်ႈၽၵ်းဝၢၼ် ၼိုင်ႈၶႅၼ်းလႆႈၼမ်လူးၵွၼ်ႇၶႃႈၼႆၼေႃႈ။ ဢူဝ်းႁူဝ်း ယိၼ်းလီႁူမ်ၸူမ်းၸွမ်းတႄႉတႄႉဝႃႈဝႃႈၶႃႈ။ ပဵၼ်ၶၢဝ်ႇငၢဝ်းလီတႄႉတႄႉၶႃႈၼႃႇ။ ပေႃးယဝ်ႉၵေႃႈ ယိၼ်းၸူမ်းတီႈပွင်ႇလႅင်းမႃးၼႆၶႃႈၼေႃႈ။ ပေႃးဝႃႈလႆႈယူႇတီႈမိူင်းတႆးသေ လႆႈယူႇတီႈဝၢၼ်ႈသေၶႃႈၼေႃႈ ပဵၼ်ၵၢၼ်ပဵၼ်ငၢၼ်းသေၼႆတႄႉၵေႃႈ မၼ်းၵေႃႈတေလႆႈဝႃႈ ၵၢမ်ႇလီတႄႉတႄႉၼႆၶႃႈဢေႃႈၼေႃႈ။ ၵေႃႈယိၼ်းၸူမ်းတီႈပွင်ႇလၢတ်ႈပွင်ႇလႅင်းၼႄမႃးၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၼေႃႈ။ ပဵၼ်ၶၢဝ်ႇတိုၼ်ႇတႃတိုၼ်ႇၸႂ်လၢႆလၢႆယဝ်ႉဝႃႈၼႆၼေႃႈ။ ၸႂ်ႈယဝ်ႉၶႃႈ ဝူင်ႈဝၢင်းၼႆႉ ဢူဝ်းႁူဝ်း ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၶႃႈၼေႃႈ ငဝ်းလၢႆးလူၵ်ႈလုမ်ႈၾႃႉၵေႃႈ ပေႇၸႂ်ပေႇၶေႃးၶႃႈၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၵႆႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၼ်မႅၼ်ႈၶၢဝ်ႇဢၼ်ၼိုင်ႈၶႃႈ ငဝ်းလၢႆးဝူင်ႈၵၢင် ဢမေႇရိၵၢၼ်ႇ လႄႈတင်းဢီႇရၢၼ်းၵေႃႈ ၶႂ်ႈဝႃႈၶဵင်ႈၶႅင်ဝႆႉၼႆၶႃႈဝႃႈၼႆ။ တိုဝ်ႉတၢင်းဢၼ်ၸၢင်ႈပဵၼ်ပၢင်တိုၵ်းၼႆႉတႄႉၵေႃႈ တေလႆႈဝႃႈ ပူၼ်ႉလိူဝ်သေ 50% ၼႃႇ 50% ၶိုၼ်ႈလိူဝ် ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ လွင်ႈတၢင်းငဝ်ႈငႃႇမၼ်းၼႆႉတႄႉ လွင်ႈတၢင်းမၼ်းၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇၵေႃႈ ဢမ်ႇႁူႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သိုၵ်းလွႆ ဢမ်ႇၸႂ်ႈတဢၢင်းဝႃႈ ၶဝ်ပေႃးဢမ်ႇၼပ်ႉယမ်တႆးမႃးယဝ်ႉ တိုၵ်ႉဢဝ်ၵုင်ႇမုၼ်လွႆယူႇလႃႇဝႃႈ ၵူၼ်းလွႆၼႆႉ သူဢမ်ႇမေႃဝႃႈႁႃႉၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ ဢၼ်ၼႆႉၶႃႈ ၶႂ်ႈယွၼ်းပၼ်တၢင်းႁၼ်ထိုင်ဢိတ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈၵၢၼ်ႁွင်ႉၸိုဝ်ႈႁွင်ႉသဵင် ဝႃႈသင်ဝႃႈၸိူင်ႉၼႆၼႆႉၼႆၶႃႈဢေႃႈ။ လွင်ႈပဵၼ်ပၢႆးၼပ်ႉယမ်ၵၼ် ဢၼ်ဝႃႈၼႆႉ မၼ်းပဵၼ်ၾိင်ႈၵူၼ်းတီႈဢၼ်လီၶႃႈၼႃႇ။ ၶႃႈႁဝ်းတႄႉၵေႃႈ ႁၼ်ထိုင်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈတေႁွင်ႉပိူၼ်ႈဝႃႈၸိူင်ႉႁိုဝ်ၼႆ မၼ်းဢမ်ႇၸႂ်ႈလႄႈဝႃႈ မၼ်းတေႁဵတ်းႁႂ်ႈပိူၼ်ႈယွမ်းၵႂႃႇၶႃႈ။ ႁဝ်းၶႃႈမွၵ်ႇလၢတ်ႈၶေႃႈၵႂၢမ်းတီႈဝႃႈ မီးလွင်ႈပဵၼ်ပၢႆးၼပ်ႉယမ်ပိူၼ်ႈၼႆၵေႃႈ မၼ်းလႆႈမီးတီႈပွင်ႇဝႃႈ ႁဝ်းၶႃႈၼၼ်ႉယွမ်းၵႂႃႇၼႆၶႃႈဢေႃႈ။ ၼင်ႇႁိုဝ်တူင်ႇဝူင်းၵူၼ်းႁဝ်းၶႃႈ သမ်ႉပေႃးတေယူႇႁူမ်ႈႁွမ်းၸွမ်းၵၼ်လႆႈ ၼင်ႇၵတ်းၵတ်းယဵၼ်ယဵၼ်ၼႆႉ ၵၢၼ်တီႈႁဝ်းၶႃႈမေႃပွင်ႇၸႂ်ၵၼ် ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း မေႃပဵၼ်ပၢႆးၼပ်ႉယမ်ၵၼ် လုၵ်ႉတီႈလွင်ႈၸႂ်ႉတိုဝ်းၶေႃႈၵႂၢမ်းဢွၼ်ႇဢွၼ်ႇ ၶေႃႈၵႂၢမ်းဢွၼ်ႇၼႆႉႁေၵေႃႈ လူဝ်ႇလႆႈတႄႇငဝ်းမၼ်းၵႂႃႇ ၸိူင်ႉၼႆၶႃႈဢေႃႈၼေႃႈ။ မိူၼ်ၸိူင်ႉၼင်ႇ တီႈတၢင်းမိူင်းၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ၶေႃႈၵႂၢမ်းတီႈဢၼ်မၼ်းလၢတ်ႈၵႂႃႇယဝ်ႉ မၼ်းတဵၵ်းၵၼ်ႁႃႉသင်ႁႃႉၼႆ ပိူၼ်ႈၵေႃႈဢမ်ႇပၼ်ႁႅင်းႁႂ်ႈလၢတ်ႈ ၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းပဵၼ်တႆး ႁွင်ႉပၼ်ႁဝ်းတႆးၼႆ ႁဝ်းၵေႃႈၸိူၵ်ႈၸိူင်ႉၼၼ် ၸွင်ႇမႅၼ်ႈၶႃႈႁိုဝ်။ ယဝ်ႉၵေႃႈ တူဝ်ယၢင်ႇပိူင်တႅၵ်ႈမၼ်းထႅင်ႈ မီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းငိုၼ်းၶမ်းၼႆလႄႈၼေႃႈ။ ၵူၺ်းၵႃႈဝႃႈ ၽၢင်ႁၢင်ႈပိူၼ်ႈသမ်ႉ ပီးပီးႁေ ပွၵ်ႉပွၵ်ႉႁေၼႆၼေႃႈ။ ႁဝ်းၶႃႈၵႂႃႇႁွင်ႉပိူၼ်ႈဝႃႈ ဢေးပီး ဢေးပွၵ်ႉၼႆၼႆႉ မၼ်းဢမ်ႇလီပဵၼ်ၼႆၶႃႈၼေႃႈ။ ၸိုဝ်ႈပိူၼ်ႈႁွင်ႉဝႃႈ ၼၢင်းငိုၼ်းၶမ်း ႁဝ်းၶႃႈၵေႃႈလူဝ်ႇလႆႈႁွင်ႉဝႃႈ ၼၢင်းငိုၼ်းၶမ်းႁေၼႆ။ ဢၼ်ၼႆႉမၼ်းပဵၼ်လွင်ႈတီႈဝႃႈ ႁဝ်းမီးလွင်ႈပဵၼ်ႇပၢႆႇ ၼပ်ႉယမ်ပိူၼ်ႈၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈပိုၼ်ႉတီႈလႄႈ ၸဵမ်ဝႃႈၼႆ ႁဝ်းၶႃႈ လူလၢႆၵၼ်တင်းထွႆႈၵႂၢမ်းႁႃႉ ဢမ်ႇၼၼ်ၵေႃႈ ပိူၼ်ႈၸိူၵ်ႈႁႂ်ႈႁဝ်းၵႂႃႇႁွင်ႉပိူၼ်ႈဝႃႈ ၼၢင်းပီး ႁဝ်းသမ်ႉၵႂႃႇႁွင်ႉပိူၼ်ႈဝႃႈ ၼၢင်းပီးၼႆ မၼ်းၵေႃႈႁဵတ်းႁႂ်ႈပိူၼ်ႈၵျေႃႇၼၼ်ႉၶႃႈၼႃႇ။ ႁဝ်းသမ်ႉလႆႈသင်မႃး ႁဝ်းၵေႃႈဢမ်ႇလႆႈသင်ၵေႃႈလူး ႁဝ်းၵေႃႈႁွင်ႉၸိုဝ်ႈပိူၼ်ႈႁေၼႆ မၼ်းၵေႃႈပဵၼ်လွင်ႈတီႈလီၼၼ်ႉၶႃႈၼႃႇ။ ၶႃႈတႄႉၵေႃႈ ပၼ်တၢင်းႁၼ်ထိုင် ၶႃႈတႄႉၵေႃႈႁၼ်ထိုင်ၸိူင်ႉၼႆၼႆၶႃႈၼေႃႈ ပီႈၼွင်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ႁႅင်းၽႂ်ယႂ်ႇၵေႃႈ မၼ်းပေႉယဝ်ႉယူဝ်ႉၼႆၶႃႈ။ မႅၼ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးလူၵ်ႈ မိူဝ်ႈလဵဝ်ၼႆႉၶႃႈၼႃႇ ငဝ်းလၢႆးလူၵ်ႈမိူဝ်ႈလဵဝ်ၼႆႉတႄႉၵေႃႈ မၼ်းလႅပ်ႈတေပဵၼ်ငဝ်းလၢႆးၸိူင်ႉၼၼ်မႃးၼႆၶႃႈဝႃႈ။ ၵူၺ်းၵႃႈဝႃႈ ဝူၼ်ႉဝႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈလႅပ်ႈတေႁႃလၢႆးတၢင်း ႁေၵေႃႈ ႁႃလွၵ်းလၢႆး ဢုပ်ႇဢူဝ်းငူပ်ႉငီႉၵၼ်ယူႇၶႃႈၵေႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်မႃး မိူၼ်ၸိူင်ႉၼင်ႇမိူဝ်ႈပၢၼ်မိူဝ်ႈၵူႈပွၵ်ႈၼၼ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မႄႈမိူၵ်ႈဢမ်ႇမီးတၢင်းႁူႉၵူၺ်းၸိူင်ႉၼၼ်ဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈ မႄႈ ပေႃႈမႄႈမၢင်ၵေႃႉ တီႈဢၼ်ဢမ်ႇပေႃးမႆႈၸႂ်လုၵ်ႈႁေၵေႃႈ ႁႂ်ႈလုၵ်ႈႁဵတ်းသင်ၵေႃႈ လႆႈလုၵ်ႈလႆႈငိုၼ်းမႃးၵူၺ်း ဢၼ်ဝႃႈၼေႃႈ။ ၼၼ်ႉၼေႃႈ မိူင်းၵူၼ်းၼႆႉ မၼ်းမီးၸေးၼႃႇၼႆၶႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ်။ မၢင်ၸိူဝ်းၼႆႉၵေႃႈ တေၺႃးၽဝၸၢတ်ႈပၢၼ်တီႈလီ ၺႃးပေႃႈမႄႈတီႈလီ၊ မၢင်ၸိူဝ်းၵေႃႈ ၺႃးပေႃႈမႄႈဢမ်ႇလီၼႆ မၼ်းၵေႃႈမီးၶႃႈၼေႃႈ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၼႆၶႃႈၼႃႇ။ မႃးထႅင်ႈၶႃႈ ႁႂ်ႈပဵၼ်ၼမိၵ်ႈလီတေႃႇႁဝ်းၵူႈၵေႃႉသေၵမ်းၼႆၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ သိူဝ်သွင်တူဝ်ၵိၼ်ၼမ်ႉၸွမ်းၵၼ်ၼႆ ဢၼ်ၼႆႉၵေႃႈ လီႁၵ်ႉပိူၼ်ႈၼႃႇၼေႃႈ သိူဝ်သွင်တူဝ်ၼၼ်ႉၶႃႈၼႃႇ။ လၢၵ်ႇလၢၵ်ႇလၢႆးလၢႆးပႆမႃး ၵိၼ်ၼမ်ႉၸွမ်းၵၼ်ႁဵတ်းၼႆၶႃႈဝႃႈၼႆ။ ၶဝ်ဝႃႈပဵၼ်ႁၢင်ႈတီႈႁႃတူၺ်းယၢပ်ႇၼႃႇၼႆဝႃႈ။ သဵင်ၸႅင်ႈလႅင်းလီယူႇဢေႃႈၼႆၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ လူဝ်ႇဝၢၼ်ႈၼၼ်ႉၵႂႃႇၵူၺ်းယဝ်ႉ ၶၢဝ်ႇၸင်ႇၼၵ်းၼႅၼ်ႈၼႆၶႃႈဝႃႈၼေႃႈ။ ဢေႃႈၶႃႈ ဢမ်ႇလူဝ်ႇၵူဝ်သင်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ မႃးထႅင်ႈၶႃႈ တူၵ်းၸႂ်ဢၼ်ၵူၼ်းၸၢႆးၼင်ႇၵၼ်ဢွၵ်ႇၵၼ်ၼၼ်ႉဢေႃႈဝႃႈ။ ဢေႃႈ ၵၼ်တေႃႇ ၵၼ်တေႃႇ ၵမ်ႈပၼ်တေဝႃႈ ၶူဝ်ပိူၼ်ႈၼႆထႅင်ႈၼေႃႈ။ မိူင်းၵူၼ်းၼႆႉ မၼ်းၵေႃႈမီးၸေးၼႃႇၼေႃႈ။ ၵူၼ်းၸၢႆးၼင်ႇၵၼ်ဢဝ်ၵၼ်ၼေႃႈ ယဝ်ႉၵေႃႈ ငိုၼ်းၽၢၵ်ႇၼႆႉ 28 လၢၼ်ႉၼႃႇ ဢလူဝ်းဢေႈ ၶမ်းထႅင်ႈ 100 ဝၢတ်ႇဢႃႇ ဢလူဝ်းလူဝ်းဢေႈ ပဵၼ်ၸႂ်ပဵၼ်ၶေႃးၼႆၶႃႈၼေႃႈ။ ၶွပ်ႈၸႂ်တႄႉၶႃႈ မႂ်ႇသုင်ၶႃႈဝႃႈ။ ဢေႃႈၶႃႈ ယိၼ်းလီၶႃႈ လွင်ႈတၢင်းယုမ်ႇယမ်ၼႆၶႃႈၼေႃႈ။ ပေႃးဝႃႈႁဝ်းယုမ်ႇ ႁဝ်းႁဵတ်းၵႂႃႇ ႁဝ်းၵျေႃႇၸႂ်ၼႆ မၼ်းၵေႃႈတေႁဵတ်းႁႂ်ႈၸႂ်ႁဝ်းလီ ဢၼ်ၼႆႉၶဝ်ႁွင်ႉဝႃႈ ပၢႆးၸႂ်ၼႆၶႃႈၼေႃႈ။ သိုဝ်ႇၶၢဝ်ႇယႂ်ႇ သိုဝ်ႇၶၢဝ်ႇထႆးၶဝ် လၢႆလၢႆႁွင်ႈၵၢၼ် ပိူၼ်ႈၵေႃႈပိုၼ်ၽႄႈမိူၼ်ၵၼ်ၶႃႈၼႃႇ ၵဵဝ်ႇၵပ်းလွင်ႈဝၼ်းဢမႃႇဝသီႇၼႆၶႃႈဝႃႈ လွင်ႈတိူင်ႇၵၢဝ်ႇယွၼ်းသူး ယွၼ်းသူးတီႈလုၵ်ႈလၢၼ်ၼႆၶႃႈၼေႃႈ။ မၼ်းၵေႃႈဢမ်ႇလႆႈသဵင်ႈငိုၼ်းသဵင်ႈတွင်းသင်ၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢၼ်မၢၵ်ႈမီးလုၵ်ႉတီႈၶႄႇ မႃးပႆႇယၢမ်ႈႁၼ်ၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ယူႇတၢင်းမိူင်းလၢႆးၶႃႈ သေထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် တီႈတူင်ႉတၵ်ႉမႃးပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ သင်ဝႃႈၶေႃႈၵႂၢမ်းၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်တူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈဢေႃႈ။ တူင်ႉတၵ်ႉၵၼ်မႃးလႆႈယူႇၶႃႈ။ လီႁူႉလႄႈလီၾၢင်ႉတႄႉတႄႉၶႃႈဢေႃႈဝႃႈ။ မႅၼ်ႈယဝ်ႉၶႃႈ။ ႁူႉဝႆႉၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။